ၶၢင်ႈလီၼႃႇၼေႃႈ။ တူၺ်းလူး လွႆၵေႃႈ ပေႃးၶဵဝ်ၵႂၢင်ႈၼႃႇ ဢလူဝ်း တွင်ႉၾႃႉၵေႃႈ သႂ်လီၼႃႇၼေႃႈ။ ၼၼ်ႉၼႃႇၼေႃႈ။ မိူင်းႁဝ်းၼႆႉ တႃႇတေဢမ်ႇၶႂ်ႈၵႂႃႇမိူင်းလႂ်လႃႇ မိူင်းတႆးႁဝ်းၼႆႉ။ ႁဝ်းယူႇဝၢၼ်ႈၼွၵ်ႈႁဝ်းၼႆႉ ႁေၵေႃႈ ၶိုၼ်းသွမ်ႈၼႃးထႅင်ႈၵေႃႉၼေႃႈ။ ၼၼ်ႉၼႃႇဝႃႈ။ မႂ်ႇသုင်ၶႃႈ ပီႈပီႈၶဝ် တေၵႂႃႇလႂ်ၶႃႈ။ What? ႁဝ်းၼႆႉ ဢမ်ႇႁူႉၸၵ်းၵႂၢမ်းတႆးႁဝ်းၼႆႉၼေႃႈ။ ၼၼ်ႉၼႃႇၼေႃႈ။ ဢိူဝ်ႈ ၸဝ်ႈၼေႃႈ။ ဢေႃႈ မႃးသွၼ်ႁဵၼ်းသွၼ်ႁဝ်းၼႆႉ ဢၼ်ဝႃႈ ဝၢတ်ႈ ဢၼ်ဝႃႈ ၵူၺ်းၵႃႈ ႁဵတ်းၼႆ ၶဝ်ၸိူဝ်းၼၼ်ႉ ပွင်ႇၵႂၢမ်းတႆးႁဝ်းၼႆႉမႃး ဝႃႈလႃႈၵေႃႈ ၶဝ်ၵႂႃႇဝၢၼ်ႈပိူၼ်ႈမႃးႁႃႉၼႆတေႃႈ။ ၼၼ်ႉၼႃႇဝႃႈ။ မႃးႁဝ်းဝူၼ်ႉတူၺ်း ဢၼ်မေႃသွၼ်ႁဵၼ်းသွၼ်ႁဝ်းၼႆႉ ၼႂ်းၵၢၼ်ဢင်းၵိတ်ႉၼေႃႈ ႁဝ်းၶိုၼ်းမႃးတူၺ်းတီႈၶဝ်ၼႆႉ။ ၼၼ်ႉၼႃႇ။ လႄႈႁဝ်းထၢမ်ၵႂႃႇတူၺ်း ဝႃႈၸွင်ႇၶဝ်ယူႇလီၼႆ။ ဢိူဝ်ႈ ႁဝ်းထၢမ်ၼေႃႈ။ How are you? ဝၢတ်ႈၼႆႉ ၽႂ်ဝႃႈ မိူဝ်ႈၵႆႈၼႆႉၵေႃႈ တမ်ႈၽူႈတီႈပွင်ၼႆႉၵေႃႈ ၵေႃႈတေႁိုဝ်ၼႃႇ ၵႃႈၼႆႉ ၵဝ်ၵေႃႈဢမ်ႇႁူႉ တေႁိုဝ်လႃႇၼႆႉ။ ဢူၺ်း ၽူၼ်းၵေႃႈမႃး။ ႁႄႇလူဝ်ႇ မႄႈ။ ဢေႃႈ ဢေႃႈ တေမိူဝ်းမိူဝ်ႈလဵဝ်ၶႃႈ။ ၶဝ်ပဵၼ်ႁၢင်ႈၼၼ်ႉ ၶဝ်ပၢႆႈႁဝ်းၼၼ်ႉ ႁဵတ်းၶဝ်တွပ်ႇႁဝ်းၼၼ်ႉ ႁဝ်းထၢမ်မိူဝ်ႈၵႆႈၼၼ်ႉ။ ၼၼ်ႉၼႃႇဝႃႈ။ ၶဝ်ပွင်ႇၵႂၢမ်းဢင်းၵိတ်ႉႁဝ်းတေႃႈ။ မႃး ၼၼ်ႉၼႃႇဝႃႈ။ ၶႅဝ်ၵႂႃႇ။ မိူဝ်ႈၵႆႈၽူၼ်းၵေႃႈဢမ်ႇမႃး။ ၸႂ်ႈႁႃႉ။ ၶဝ်တွပ်ႇလႆႈလွၼ်ႉ ၸိူင်ႉၼႆတႃႇၵေႃႈ ပေႃးလႅင်းလူင်းၵႂႃႇမူတ်း။ ဢိူဝ်ႈ ၸဝ်ႈၵဝ်ႇလႅတ်း လႅတ်း ဢိူဝ်ႈ မႃးလႄႈ ၵႂႃႇလႄႈ ႁဝ်းမိူဝ်းၵမ်းမႆႈလီၼႃႇ။